ၸိုဝ်ႈ ဝေႃႇၸေးသီႇ ၵုင်းသီႇ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈပႃႈပႃႈၶဝ် ၵူႈၵေႃႉၵူႈတီႈၶႃႈၼေႃႈ။ ဢေႃႈၶႃႈ မႃးသွၼ်လိၵ်ႈၶႄႇၸွမ်းၵၼ် ဝၼ်းၼိုင်ႈဝၼ်းၼွၼ်းၶႃႈၼေႃႈ ဝၼ်းၶေႃႈသွင်ၶေႃႈၶႃႈၼေႃႈ။ 很抱歉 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 တွင်းပၢၼ်ႇတႄႉတႄႉၶႃႈ တွင်းပၢၼ်ႇတႄႉတႄႉၶႃႈ။ 很抱歉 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 တွင်းပၢၼ်ႇတႄႉတႄႉၶႃႈ။ 很抱歉 很抱歉 တွင်းပၢၼ်ႇတႄႉတႄႉၶႃႈ။ ဢေႃႈၶႃႈ 恭喜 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 ယိၼ်းလီၸွမ်းသူ။ 恭喜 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 ယိၼ်းလီၸွမ်းသူ။ 恭喜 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 ယိၼ်းလီၸွမ်းသူ။ 晚安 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 မႂ်ႇသုင်ၵၢင်ၶမ်ႈၶႃႈ။ 晚安 晚安 မႂ်ႇသုင်ၵၢင်ၶမ်ႈၶႃႈ။ 晚安 晚安 မႂ်ႇသုင်ၵၢင်ၶမ်ႈ။ 恭喜 恭喜 ယိၼ်းလီၸွမ်းသူ။ 恭喜 ယိၼ်းလီၸွမ်းသူ။ 晚安 晚安 မႂ်ႇသုင်ၵၢင်ၶမ်ႈၶႃႈ မႂ်ႇသုင်ၵၢင်ၶမ်ႈၶႃႈ ၼႆၶႃႈၼေႃႈ။ 恭喜 恭喜 ယိၼ်းလီၸွမ်းသူ။ 晚安 晚安 မႂ်ႇသုင်ၵၢင်ၶမ်ႈၶႃႈ။ 恭喜 ယိၼ်းလီၸွမ်းသူ။ 晚安 မႂ်ႇသုင်ၵၢင်ၶမ်ႈၶႃႈ။ ဢေႃႈၶႃႈ လၢႆးတႅမ်ႈတူဝ်ၼႆႉၶႃႈၼေႃႈ GON ၵုင်း ၼႆၶႃႈၼေႃႈ။ ပေႃးတႅမ်ႈ G ၼႆၵေႃႈ တေၶိုၼ်ႈမႃးၶႃႈၼေႃႈ။ ပေႃးတႅမ်ႈ G တူဝ်လဵၵ်ႉတူဝ်ၼႆႉၶႃႈၼေႃႈ မၼ်းၵေႃႈတေၶိုၼ်ႈဝႃႈ ၵုင်း ၼႆၶႃႈၼေႃႈ။ ပေႃးတႅမ်ႈ GHI ၼႆၵေႃႈ သီႇ ၼႆၵေႃႈ တေၶိုၼ်ႈတူဝ်ၼႆႉမႃး ၼႆၶႃႈၼေႃႈ။ 恭喜 ယိၼ်းလီၸွမ်းသူ။ 晚 ၼႆၵေႃႈ 晚 晚 ၼႆၶႃႈၼေႃႈ။ WAN 晚 ၼႆၶႃႈၼေႃႈ။ AN ၼႆၵေႃႈ မၼ်းတေၶိုၼ်ႈမႃးတူဝ်ၼႆႉၶႃႈၼေႃႈ။ 晚安 ၼႆၵေႃႈ တေၶိုၼ်ႈမႃးၼႆၶႃႈ။ 恭喜 ယိၼ်းလီၸွမ်းသူၶႃႈ။ 晚安 ၼႆၵေႃႈ မႂ်ႇသုင်ၵၢင်ၶမ်ႈၼႆၶႃႈ။ 自我介绍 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 ၶႃႈပဵၼ်ၵေႃႉၼႄႉၼမ်းတူဝ် ၶႃႈပဵၼ်ၵေႃႉၼႄႉၼမ်းတူဝ်။ 自我介绍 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 ၶႃႈပဵၼ်ၵေႃႉၼႄႉၼမ်းတူဝ်။ 自我介绍 ၶႃႈပဵၼ်ၵေႃႉၼႄႉၼမ်းတူဝ်။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ၵူတ်းလၢႆႉ ၵူတ်းသျႄးၶႃႈၼေႃႈ။ ၼၼ်ႉဝႃႈ တေပၼ်ဢဵၼ်ႁႅင်းၵၼ် ဝၼ်းၼိုင်ႈမၼ်းဢွတ်ႇၶႃႈၼေႃႈ။ ပေႃးဝႃႈသွၼ်တီႈၼႂ်း ယူႇထုပ်ႉ ၶႃႈၼေႃႈ ယႃႇပေလိုမ်း ၵူတ်းတိတ်းတၢမ်းၵၼ်ဝႆႉၶႃႈ။ ပေႃးဝႃႈၽႂ်ၶႂ်ႈသင်ႇပပ်ႉလိၵ်ႈၶႄႇၼႆၵေႃႈ တွင်ႈတၵ်ႉသင်ႇလႆႈ တႂ်ႈဝီႇတီႇဢူဝ်ႇၼႆႉၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ပေႃးဝႃႈသွၼ်တီႈၼႂ်း ၾဵတ်ႉပုၵ်ႉၵေႃႈ ယႃႇပေလိုမ်း ၵူတ်းတဵၵ်းသျႄးပၼ်ၵၼ်ၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇတေပၼ်ႁႅင်းၵၼ်ၶႃႈၼေႃႈ။ မႂ်ႇသုင် ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈ။ မႂ်ႇသုင်ၶႃႈ။